ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 28။ ႁူဝ်ၶေႃႈ တၢင်းလီမင်ႇၵလႃႇ ဢၼ်ၸွမ်းၵႂၢမ်း ၵၼၢၼ်းဢွၼ်ႇ 1 တေႃႇထိုင် 14။ ပေႃးသူထွမ်ႇဢဝ်ၵႂၢမ်းထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ၸေးၸေးၸွတ်ႇၸွတ်ႇ ႁႂ်ႈလႆႈပႂ်ႉၵမ်ပႂ်ႉၸွမ်း ပိၺၢပ်ႈၸဝ်ႈ ဢၼ်ၵဝ်သင်ႇလၢတ်ႈဝႆႉတီႈသူ ဝၼ်းမိူဝ်ႈၼႆႉ တင်းသဵင်ႈတင်းလူင်ၼၼ်ႉၸိုင် ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ တၵ်းယုၵ်ႉယွင်ႈသူ လိူဝ်တွၼ်းၼႃႇသေၵူၼ်းမဵဝ်း ၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင်ဢေႃႈ။ ပေႃးသူတၵ်းထွမ်ႇဢဝ်ၵႂၢမ်းထႃႇဝရႃႉၽြႃးပဵၼ်ၸဝ်ႈသူၼၼ်ႉၸိုင် တၢင်းလီမင်ႇၵလႃႇ ၵူႈၸိူဝ်ႉၵူႈပိူင် တၵ်းတူၵ်းႁွတ်ႈ ၽႅဝ်ထိုင်ၵႃႈၼိူဝ်သူ ၵႃႈတီႈသူၸမ်ႉ။ သူတၵ်းမီးမင်ႇၵလႃႇ ၼႂ်းဝၢၼ်ႈၼႂ်းဝဵင်းဢေႃႈ။ တၵ်းမီးမင်ႇၵလႃႇ ၼႂ်းႁႆႈၼႂ်းၼႃးဢေႃႈ။ တၵ်းမီးမင်ႇၵလႃႇ တီႈမၢၵ်ႇတွင်ႉ တူဝ်ၶၼ်ႇထႃႇသူ တီႈမၢၵ်ႇလိၼ်ႁူင်းလိၼ်သူ တီႈမၢၵ်ႇတွင်ႉတိရိတ်ႉသၢၼ်ႇသူ တီႈတၢင်းဢၼ်ယႂ်ႇ ၽႄႈတူဝ်တွၼ်းမႃး တီႈဝူဝ်းသူ တီႈတူဝ်ဢွၼ်ႇ ၽူင်သူဝ်း ၽူင်ပေႉသူဢေႃႈ။ တၵ်းမီးမင်ႇၵလႃႇ တီႈပဵတ်ႈသူ ၵူၺ်သူ တီႈၵွၵ်းဢၼ်ၼူတ်ႈ ၶဝ်ႈမုၼ်းသူၼၼ်ႉဢေႃႈ။ တၵ်းမီးမင်ႇၵလႃႇ မိူဝ်ႈဢၼ်သူၶဝ်ႈ ၵႃႈၼႂ်းႁိူၼ်းသူဢေႃႈ။ တၵ်းမီးမင်ႇၵလႃႇ မိူဝ်ႈဢၼ်သူဢွၵ်ႇ ၵႃႈၼွၵ်ႈဢေႃႈ။ ထႃႇဝရႃႉၽြႃး တၵ်းႁႂ်ႈယၢၼ်ႇသူ ဢၼ်လုပ်ႉယူႇၽၢႆႇၼိုင်ႈၵၼ်တင်းသူၸိူဝ်းၼၼ်ႉ လႆႈၶၢမ်ႇတၢင်းဢၼ်တိုၵ်းတေႃးယႃႉပႅတ်ႈ သိုဝ်ႈၼႃႈတႂ်ႈတႃသူဢေႃႈ။ ၶဝ်ၸွမ်းသဵၼ်ႈတၢင်းသဵၼ်ႈလဵဝ်ၵူၺ်း မႃးႁႂ်ႈလႆႈတိုၵ်းတေႃးသူလႄႈ တၵ်းလႆႈဢွၵ်ႇပၢႆႈၸွမ်း သဵၼ်ႈတၢင်းၸဵတ်းသဵၼ်ႈ ၵႃႈတီႈၽၢႆႇၼႃႈသူၵႂႃႇဢေႃႈ။ ထႃႇဝရႃႉၽြႃး တၵ်းမီးဢမိင်ႉႁႂ်ႈ မင်ႇၵလႃႇ လႆႈႁွတ်ႈထိုင်ၵႃႈၼိူဝ်သူ တီႈတိုၵ်ႉၽၢၼ်ႇတႃႇသူ ဢိၵ်ႇတင်း တီႈလွင်ႈဢၼ်သူဢဝ်မိုဝ်းႁဵတ်းၼၼ်ႉဢေႃႈ။ မၼ်းၸဝ်ႈတၵ်းပၼ်တၢင်းလီမင်ႇၵလႃႇတီႈသူ ၵႃႈၼႂ်းမိူဝ်ႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်တီႈသူၼၼ်ႉဢေႃႈ။ ပေႃးသူပႂ်ႉၵမ်ပႂ်ႉၵျၢင်ႉ ပိၺၢပ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူတင်းလၢႆလႄႈ ၸွမ်းသဵၼ်ႈတၢင်းမၼ်းၸဝ်ႈၸိုင် ထႃႇဝရႃႉၽြႃး တၵ်းႁႂ်ႈသူပဵၼ်ၵူၼ်းမဵဝ်းဢၼ်မူတ်းၸၢင်ႇ ပုၼ်ႈမၼ်းၸဝ်ႈ ၸွမ်းၵႃႈၼင်ႇဢၼ်မၼ်းၸဝ်ႈတိူင်ႇဝႃႈဝႆႉတီႈသူၼၼ်ႉဢေႃႈ။ ၵူၼ်းမဵဝ်းၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင် တၵ်းႁူႉႁၼ်လွင်ႈဢၼ်ဝႃႈ သူလႆႈၶၢမ်ႇ ဢၼ်ႁွင်ႉႁဵၵ်ႈ ၵႃႈၼႂ်းၼႃႇမၸိုဝ်ႈသဵင် ထႃႇဝရႃႉၽြႃးၼၼ်ႉလႄႈ ၶဝ်တၵ်းၵူဝ်ႁႄသူဢေႃႈ။ ထႃႇဝရႃႉၽြႃး တၵ်းႁႂ်ႈသူမီးတဵမ်ထူၼ်ႈလႄႈ လႆႈလီလႆႈပဵၼ်ဝႆႉတင်း မၢၵ်ႇတွင်ႉတူဝ်ၶၼ်ႇထႃႇသူ၊ မၢၵ်ႇတွင်ႉတိရိတ်ႉသၢၼ်ႇသူ၊ မၢၵ်ႇလိၼ်ႁူင်းလိၼ်သူၸိူဝ်းၼၼ်ႉ ၵႃႈၼႂ်းမိူင်းဢၼ်ထႃႇဝရႃႉၽြႃး တိူင်ႇဝႃႈဝႆႉတီႈပူႇမွၼ်ႇသူ ႁႂ်ႈလႆႈပၼ်တီႈသူၼၼ်ႉဢေႃႈ။ ထႃႇဝရႃႉၽြႃး တၵ်းၽုၺ်ႇတိုၵ်းၽၢၼ်ႇတႃႇမၼ်းၸဝ်ႈ ဢၼ်ဝႃႈၽႃႉၵၢင်ႁၢဝ်ၼၼ်ႉလႄႈ ႁႂ်ႈၽူၼ်တူၵ်းလူင်းမႃးၵႃႈၼိူဝ်သူ မိူဝ်ႈဢၼ်ၶိင်ႇမၼ်းထုၵ်ႇၼၼ်ႉ ဢိၵ်ႇတင်းႁႂ်ႈလႆႈပၼ်တၢင်းလီ တီႈလွင်ႈတၢင်းဢၼ်သူဢဝ်မိုဝ်းႁဵတ်းၼၼ်ႉဢေႃႈ။ သူတၵ်းမီးဢၶႂၢင်ႉဢၼ်လႆႈပၼ်ၵူႈပၼ်ယိမ် တီႈၵူၼ်းမဵဝ်းၼမ်ၼႃႇၼၼ်ႉလႄႈ တၵ်းလႆႈမီးလွင်ႈတၢင်းဢၼ်ၵူႈဢမ်ႇယိမ်ဢဝ်။ ထႃႇဝရႃႉၽြႃး ယင်းဢမ်ႇႁႂ်ႈသူပဵၼ်ႁၢင်လႄႈ တၵ်းႁႂ်ႈသူပဵၼ်ႁူဝ်ဢေႃႈ။ ပေႃးသူထွမ်ႇဢဝ်ပိၺၢပ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ဢၼ်ၵဝ်သင်ႇလၢတ်ႈဝႆႉတီႈသူ ဝၼ်းမိူဝ်ႈၼႆႉၸိူဝ်းၼၼ်ႉလႄႈ ပႂ်ႉၵမ်ပႂ်ႉၵျၢင်ႉယူႇၸိုင် သူတၵ်းဢမ်ႇလႆႈယူႇၵႃႈတႂ်ႈပိူၼ်ႈလႄႈ တၵ်းမီးဢၶႂၢင်ႉဢၼ်လႆႈယူႇၵႃႈၼိူဝ်ၵူၺ်းဢေႃႈ။ ယႃႇပေဝႄႈပိူင်ႈသေ ၵႃႈၼႂ်းသဵၼ်ႈတၢင်းၵႂၢမ်းဢၼ်ၵဝ်သင်ႇလၢတ်ႈဝႆႉတီႈသူ ဝၼ်းမိူဝ်ႈၼႆႉၼၼ်ႉသေယဝ်ႉ ဝၢႆႇၵႂႃႇၵႃႈတီႈၽၢႆႇသၢႆႉၽၢႆႇၶႂႃ ၸွမ်းလင်ၽြႃးတၢင်ႇသူႇတၢင်ႇပႃးလႄႈ ႁဵတ်းဝတ်ႉ။ ႁူဝ်ၶေႃႈ တၢင်းဢၼ်ၵိၼ်ႇဝႃႈ ဢၼ်ဢမ်ႇထွမ်ႇၵႂၢမ်း ၵၼၢၼ်းဢွၼ်ႇ 15 တေႃႇထိုင် 68။ ပေႃးသူဢမ်ႇထွမ်ႇ ဢမ်ႇဢဝ်ၵႂၢမ်းထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ႁႂ်ႈလႆႈပႂ်ႉၸွမ်းပႂ်ႉၵျၢင်ႉပိၺၢပ်ႈမၼ်းၸဝ်ႈ ဢိၵ်ႇတင်း ထုင်းၽိင်ႈတြႃးဢၼ်မၼ်းၸဝ်ႈၵႃႈ ဢၼ်ၵဝ်သင်ႇလၢတ်ႈဝႆႉတီႈသူ ဝၼ်းမိူဝ်ႈၼႆႉၼၼ်ႉၸိုင် ဢမင်ႇၵလႃႇ တၢင်းဢၼ်ၵိၼ်ႇဝႃႈ တၢင်းဢၼ်တူၵ်းႁွတ်ႈ ၽႅဝ်ထိုင်ၵႃႈၼိူဝ်သူၼၼ်ႉၸမ်ႉ၊ သူတၵ်းမီးဢမင်ႇၵလႃႇ ၵႃႈၼႂ်းဝၢၼ်ႈၼႂ်းဝဵင်းဢေႃႈ။ တၵ်းမီးဢမင်ႇၵလႃႇ ၵႃႈၼႂ်းႁႆႈၼႂ်းၼႃးဢေႃႈ။ တၵ်းမီးဢမင်ႇၵလႃႇ တီႈပဵတ်ႈတီႈၵူၺ်သူ တီႈ ၵွၵ်းဢၼ်ၼူတ်ႈၶဝ်ႈမုၼ်းသူၼၼ်ႉဢေႃႈ။ တၵ်းမီးဢမင်ႇၵလႃႇ တီႈမၢၵ်ႇတွင်ႉတူဝ်ၶၼ်ႇထႃႇသူ တီႈမၢၵ်ႇလိၼ်ႁူင်ႈလိၼ်သူ တီႈဢၼ်ယႂ်ႇၽႄႈတူဝ်းတွၼ်း တီႈဝူဝ်းသူ တီႈတူဝ်ဢၼ်ၽုင်သူဝ်းၽုင်ပေႉသူဢေႃႈ။ တၵ်းမီးဢမင်ႇၵလႃႇ မိူဝ်ႈဢၼ်သူၶဝ်ႈၵႃႈၼႂ်းႁိူၼ်းသူဢေႃႈ။ တၵ်းမီးဢမင်ႇၵလႃႇ မိူဝ်ႈဢၼ်သူဢွၵ်ႇၵႃႈၼွၵ်ႈဢေႃႈ။ ထႃႇဝရႃႉၽြႃး တၵ်းႁႂ်ႈတၢင်းဢၼ်ၵိၼ်လႃႇ တၢင်းဢၼ်ယၢၵ်ႈ တၢင်းဢၼ်သႄႉဢၼ်သွမ်း တူၵ်းႁွတ်ႈၵႃႈၼိူဝ်သူ ၼႂ်းလွင်ႈတၢင်းၵႃႈဢၼ်သူဢဝ်မိုဝ်းႁဵတ်းၼၼ်ႉ တေႃႇထိုင်ႁွတ်ႈသူထမ်ႇပေႃးႁွတ်ႈထိုင်တၢင်းဢၼ်လူႉလႅဝ်လႄႈ သုမ်းၸွမ်းၶၼ်ၶၼ်ၽႂ်းၽႂ်း ၵွပ်ႈပိူဝ်ႈဢပျတ်ႈတုၸရိၵ်ႈ ဢၼ်သူႁဵတ်းမႅၼ်ႈလႄႈ ၸုၼ်ႉပႅတ်ႈၵဝ်ၼၼ်ႉဢေႃႈ။ ထႃႇဝရႃႉၽြႃး တၵ်းႁႂ်ႈၵႃႇလႃႉႁႃႇလႅင်ႉမိူင်း ၸပ်းတီႈသူ တေႃႇထိုင်ႁွတ်ႈထမ်ႇပေႃး မၼ်းၸဝ်ႈပေႇၽဵဝ်ႈသူပႅတ်ႈလႄႈ ၵႃႈၼႂ်းမိူင်းဢၼ်သူၵႂႃႇလႄႈ ၶဝ်ႈၸမ်ၸႃးၼၼ်ႉဢေႃႈ။ ထႃႇဝရႃႉၽြႃး တၵ်းဢဝ်တူႇလႃႇ တၢင်းဢၼ်ၶႆႈဢၼ်ၼၢဝ် တၢင်းၶႆႈတၢင်းပဵၼ် ဢၼ်မႆႈဢၼ်ႁွၼ်ႉ တၢင်းၶႆႈတၢင်းပဵၼ် ဢၼ်မိူၼ်ၸိူင်ႉၼင်ႇၾႆးမႆႈ ၽေးဢၼ်လူမ်းတိူဝ်ႉထုၵ်ႇသႂ်ႇလႄႈ မၢၵ်ႇမၼ်းႁူင်းမၼ်း လိပ်းၵႂႃႇၽင်ႉၵႂႃႇ ၽေးဢၼ်မၢၵ်ႇမၼ်းႁူင်းမၼ်း သႃးၵႂႃႇၼဝ်ႈၵႂႃႇ ၸိူဝ်းၼၼ်ႉ ပၼ်တၢမ်ႇတီႈသူလႄႈ တေႃႇထိုင်ႁွတ်ႈသူထမ်ႇပေႃးလူႉလႅဝ်ဢေႃႈ။ ၽႃႉၵၢင်ႁၢဝ် ဢၼ်မီးယူႇၵႃႈၼိူဝ်ႁူဝ်သူၼၼ်ႉ တၵ်းပဵၼ်တွင်းလိူင်လႄႈ လိၼ်ဢၼ်မီးယူႇၵႃႈတႂ်ႈတိၼ်သူၼၼ်ႉ တၵ်းပဵၼ်လဵၵ်းဢေႃႈ။ ထႃႇဝရႃႉၽြႃး တၵ်းႁႂ်ႈၼမ်ႉၽူၼ်ဢၼ်တူၵ်းသႂ်ႇၵႃႈၼိူဝ်မိူင်းသူၼၼ်ႉ ပဵၼ်မုၼ်ႈလိၼ် ပဵၼ်ၽုၼ်ႇမုၵ်ႉသေလႄႈ တၵ်းတူၵ်းသႂ်ႇၵႃႈၼိူဝ်သူ တေႃႇထိုင်ႁွတ်ႈထမ်ႇပေႃးသူလူႉလႅဝ်ဢေႃႈ။ ထႃႇဝရႃႉၽြႃး တၵ်းပၼ်ႁႂ်ႈသူလႆႈၶၢမ်ႇတၢင်းဢၼ်တိုၵ်းတေႃးယႃႉပႅတ်ႈ ၵႃႈတီႈၽၢႆႇၼႃႈယၢၼ်သူဢေႃႈ။ သူတၵ်းၸွမ်းသဵၼ်ႈတၢင်းသဵၼ်ႈလဵဝ်ၵူၺ်း ၵႂႃႇႁႂ်ႈလႆႈတိုၵ်းတေႃးၶဝ်လႄႈ တၵ်းၸွမ်းသဵၼ်ႈတၢင်းၸဵတ်းသဵၼ်ႈသေလႄႈ ဢွၵ်ႇပၢႆႈသေ ၵႃႈတီႈၽၢႆႇၼႃႈၶဝ်လႄႈ ပိဝ်သႅၼ်ႇၵႂႃႇ ပိဝ်သႅၼ်ႇမႃးယူႇ ၵႃႈၼႂ်းၵူႈသဵင်ႈၵူႈမိူင်း ဢၼ်မီးၵႃႈၼိူဝ်လိၼ်မိူင်းၼၼ်ႉဢေႃႈ။ တူဝ်တၢႆသူၼၼ်ႉ တၵ်းလႆႈပဵၼ်ပုၼ်ႈၼူၵ်ႉၵၢင်ႁၢဝ် တင်းတူဝ်ထိူၼ်ႇႁၢႆႉတင်းလၢႆ တၵ်းၵိၼ်တၵ်းၶူပ်းဢေႃႈ။ သူဢမ်ႇမီးၵေႃႉဢၼ်တၵ်းႁေႃႈတိရိတ်ႉသၢၼ်ႇၸိူဝ်းၼၼ်ႉပႅတ်ႈ သေၵေႃႉသေၵူၼ်း။ ထႃႇဝရႃႉၽြႃး တၵ်းဢဝ်တုမ်ႇၸဵပ်းတုမ်ႇၽီ မိူင်းဢေႇၵျိပ်ႉတု တင်းပဵၼ်မႅင်းသရိူၵ်ႈ တင်းပဵၼ်ႁဵတ်း တင်းပဵၼ်ႁဝ်ႈ ဢၼ်ဢမ်ႇႁၢႆလႆႈၸိူဝ်းၼၼ်ႉ ပၼ်တၢမ်ႇတီႈသူဢေႃႈ။ ထႃႇဝရႃႉၽြႃး တၵ်းဢဝ်တၢင်းပဵၼ်ဢၼ်ယွင်ႇဢၼ်မႃႈ တၢင်းပဵၼ်တႃမွတ်ႇ တၢင်းပဵၼ်ဢၼ်ၵႂၢင်ၸႂ်ယုင်ႈၸႂ်ၸိူဝ်းၼၼ်ႉ ပၼ်တၢမ်ႇတီႈသူဢေႃႈ။ သူတၵ်းလႆႈၵုမ်းၵီႈၵုမ်းၵမ် ၼႂ်းၶိင်ႇၵၢင်ဝၼ်း တဵင်ႈမိူၼ်ၸိူင်ႉၼင်ႇ ၵေႃႉဢၼ်တႃမွတ်ႇ လႆႈၵုမ်းၵီႈၵုမ်းၵမ် ၵႃႈၼႂ်းလပ်းသိင်ႇၼၼ်ႉဢေႃႈ။ သူဢမ်ႇလႆႈလီလႆႈပဵၼ် ၼႂ်းသဵၼ်ႈတၢင်းဢၼ်သူၵႂႃႇၸိူဝ်းၼၼ်ႉ။ သူတၵ်းလႆႈၶၢမ်ႇတၢင်းဢၼ်ၼိၵ်ႈၸၢၵ်ႈ ငႅၼ်းသႄးႁိမ်ႁူင် ယူႇတႃႇသေႇဢေႃႈ။ ဢမ်ႇမီးသေၵေႃႉသေၵူၼ်း ဢၼ်တၵ်းၵႄႇသႄႇၶျွတ်ႈဢဝ်သူ။ သူတၵ်းမၢႆၵၼ်ဝႆႉတင်းမႄႈယိင်းသေၵေႃႈ ပိူၼ်ႈတၢင်ႇၵေႃႉ တၵ်းႁဵတ်းဢထမ်ႇမ ၼွၼ်းလူၺ်ႈမၼ်းဢေႃႈ။ သူႁဵတ်းႁိူၼ်းသေလႄႈ ဢမ်ႇလႆႈယူႇ။ သူၽုၵ်ႇသူၼ်ဢူးယဵၼ်ႇၸပိတ်ႈလႄႈ သူဢမ်ႇလႆႈပိတ်းလႆႈၵိၼ်မၢၵ်ႇမၼ်း။ ပိူၼ်ႈဢဝ်ဝူဝ်းသူတၢႆ သိုဝ်ႈၼႃႈတႂ်ႈတႃသူလႄႈ သူဢမ်ႇလႆႈၵိၼ်ၼိူဝ်ႉမၼ်း။ ပိူၼ်ႈႁဵတ်းပေႉႁဵတ်းၼႅင်ႇ ဢဝ်မႃႉလီႈသူ ၵႂႃႇၵႃႈတီႈၽၢႆႇၼႃႈသူလႄႈ ၵမ်းလိုၼ်းဢမ်ႇလႆႈၶိုၼ်း။ သူဝ်းသူတင်းလၢႆ လႆႈၶၢမ်ႇတၢင်းဢၼ်ဢၢပ်ႈပၼ်တီႈယၢၼ်သူသူလႄႈ ၵေႃႉဢၼ်ၵႄႇသႄႇၼုၵ်ႈဢဝ်သူၼၼ်ႉ ဢမ်ႇမီးသေၵေႃႉသေၵူၼ်း။ လုၵ်ႈၸၢႆးလုၵ်ႈယိင်းသူ လႆႈၶၢမ်ႇဢၢပ်ႈပၼ်တီႈၵူၼ်းတၢင်ႇၸိူဝ်ႉတၢင်ႇမဵဝ်းလႄႈ မၢၵ်ႇတႃသူတၵ်းမုင်ႈတူၺ်းယူႇသေလႄႈ ႁႅင်းတၵ်းဢူၼ်ႈၵႂႃႇ ယွမ်းၵႂႃႇ ၵွပ်ႈပိူဝ်ႈဢၼ်ယူႇတၢင်ႇဝၢၼ်ႈတၢင်ႇမိူင်းၼၼ်ႉဢေႃႈ။ မိုဝ်းသူၵေႃႈဢမ်ႇမီးႁႅင်း။ ၵူၼ်းမဵဝ်းဢၼ်သူဢမ်ႇႁူႉၸၵ်း မိုတ်ႈၵိုဝ်းၵၼ်ၼၼ်ႉ တၵ်းၵိၼ်မၢၵ်ႇလိၼ် ႁူင်းလိၼ်သူ ဢိၵ်ႇတင်းဢုၵ်ႉၸႃႇဢၼ်သူသၢင်ႈႁဵတ်းလႄႈလႆႈမႃးၼၼ်ႉဢေႃႈ။ သူတၵ်းလႆႈၶၢမ်ႇ တၢင်းဢၼ်ၼိၵ်ႈၸၢၵ်ႈငႅၼ်းသႄႉလႄႈ တၢင်းဢၼ်ၶိုတ်းလႅဝ် ၼူတ်ႈလႅဝ်ယူႇတႃႇသေႇဢေႃႈ။ ၼင်ႇၼၼ်လႄႈ သူတၵ်းလႆႈပဵၼ် ဢၼ်ယွင်ႇဢၼ်မႃႈ ၵႂႃႇ ၵွပ်ႈပိူဝ်ႈလွင်ႈတၢင်းဢၼ်မၢၵ်ႇတႃသူ လႆႈထူပ်းလႆႈႁၼ်ၼၼ်ႉဢေႃႈ။ ထႃႇဝရႃႉၽြႃး တၵ်းဢဝ်တုမ်ႇၸဵပ်းတုမ်ႇၽီ ဢၼ်ဢမ်ႇႁၢႆလႆႈၼၼ်ႉ ပၼ်တၢမ်ႇတီႈႁူဝ်ၶဝ်ႇသူ တင်းတီႈတိၼ်သူၵူၺ်းဢမ်ႇၵႃး တၵ်းပၼ်တီႈၸႃႉၸဵမ်ၽႃႇတိၼ်သူ တေႃႇထိုင်ႁွတ်ႈၸိၵ်းႁူဝ်သူဢေႃႈ။ ထႃႇဝရႃႉၽြႃး တၵ်းဢဝ်သူ ဢိၵ်ႇတင်းၶုၼ်ႁေႃၶမ်း ဢၼ်သူယုၵ်ႉယွင်ႈဝႆႉၼၼ်ႉ ၵႂႃႇၵႃႈတီႈၵူၼ်းမဵဝ်း ဢၼ်သူ ဢိၵ်ႇတင်းပူႇမွၼ်ႇသူတင်းလၢႆ ဢမ်ႇႁူႉၸၵ်းမိုတ်ႈၵိုဝ်းၼၼ်ႉဢေႃႈ။ ၵႃႈတီႈၼၼ်ႈ သူတၵ်းႁဵတ်းဝတ်ႉတီႈၽြႃးတၢင်ႇသူႇတၢင်ႇပႃး ၽြႃးမႆႉ ၽြႃးမၢၵ်ႇႁိၼ် ၸိူဝ်းၼၼ်ႉဢေႃႈ။ သူတၵ်းပဵၼ်တၢင်းဢၼ်လီၵူဝ် တၢင်းဢၼ်သမ်ႇမုၵ်ႉသႄႉသွမ်း ၵႃႈၼႂ်းၵူၼ်းၵူႈၸိူဝ်ႉၵူႈမဵဝ်း ၵႃႈတီႈဢၼ်ထႃႇဝရႃႉၽြႃး ဢဝ်သူၵႂႃႇၼၼ်ႉဢေႃႈ။ သူတၵ်းဢဝ်ၸိူဝ်ႉၽၼ်းၼမ်ၼႃႇ ၵႂႃႇဝၢၼ်ႇတီႈႁႆႈတီႈၼႃးလႄႈ တၵ်းလႆႈသိမ်းဢဝ်ၵႄႇၼႃႇ ၵွပ်ႈပိူဝ်ႈမႅင်းၵႅင်းၶူပ်းၵိၼ်ဢေႃႈ။ သူတၵ်းၽုၵ်ႇသူၼ်ဢူးယဵၼ်ႇ သပဵတ်ႈလႄႈ လုမ်းလႃးသေၵေႃႈ သူဢမ်ႇလႆႈၵိၼ်မၢၵ်ႇမၼ်း ၼမ်ႉမၼ်း ၵွပ်ႈပိူဝ်ႈမူင်ႈၶူပ်းၵိၼ်ပႅတ်ႈဢေႃႈ။ သူမီးတူၼ်ႈသၢၼ်ႇလုၼ်ႇ တီႈဢၼ်သူယူႇၼၼ်ႉ ၵူႈတီႈၵူႈလႅၼ်ၵေႃႈ သူဢမ်ႇလႆႈဢဝ်ၼမ်ႉမၼ်းသၢၼ်ႇလုၼ်ႇ တႃးတူဝ်သူ ၵွပ်ႈပိူဝ်ႈဢၼ်မၢၵ်ႇမၼ်းဢမ်ႇတၼ်းသုၵ်းလႄႈ ႁူင်ႈတူၵ်းဢေႃႈ။ သူၵိူတ်ႇလဵင်ႉလုၵ်ႈၸၢႆးလုၵ်ႈယိင်းလႄႈ ဢမ်ႇလႆႈမူၼ်ႈလူၺ်ႈပျေႃႇလူၺ်ႈတင်းၶဝ်။ ၶဝ်တၵ်းလႆႈၶၢမ်ႇတၢင်းဢၼ်ယၢၼ်သူသိမ်းဢဝ်ၵႂႃႇဢေႃႈ။ မႅင်းၵႅင်းတင်းလၢႆ တၵ်းၶူပ်း တၵ်းယႃႉတူၼ်ႈမႆႉတူၼ်ႈတွၵ်ႇ ၵႃႈမီးဢိၵ်ႇတင်း မၢၵ်ႇလိၼ်ႁူင်းလိၼ်သူ ၵႃႈမီးၼၼ်ႉဢေႃႈ။ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်ယူႇၵႃႈၼႂ်းသူၼၼ်ႉ တၵ်းယႂ်ႇမႃး သုင်မႃးၵႃႈၼႂ်းမိူင်းသူယူႇၼၼ်ႉလႄႈ သူၸမ်ႉတၵ်းလႆႈတႅမ်ႇၵႂႃႇ ယေႃႈၵႂႃႇယူႇဢေႃႈ။ မၼ်းတၵ်းမီးဢၶႂၢင်ႉဢၼ်လႆႈပၼ်ၵူႈပၼ်ယိမ်တီႈသူဢေႃႈ။ သူၸမ်ႉဢမ်ႇလႆႈပၼ်ၵူႈပၼ်ယိမ်တီႈမၼ်း။ မၼ်းၸမ်ႉတၵ်းပဵၼ်ႁူဝ်သူလႄႈ သူၸမ်ႉတၵ်းပဵၼ်ႁၢင်ဢေႃႈ။ ဢမင်ႇၵလႃႇ တၢင်းဢၼ်ၵိၼ်ႇဢၼ်ဝႃႈ ၵႃႈမီးၸိူဝ်းၼၼ်ႉ တၵ်းတူၵ်းႁွတ်ႈၵႃႈၼိူဝ်သူယူႇ လဵပ်ႈၸွမ်းလမ်းၸွမ်းသူယူႇသေႇသေႇလႄႈ ၶိုတ်းသူတေႃႇထိုင်ႁွတ်ႈ ထမ်ႇပေႃးသူလူႉလႅဝ် ၵွပ်ႈပိူဝ်ႈဢၼ်သူဢမ်ႇထွမ်ႇဢမ်ႇဢဝ်ၵႂၢမ်းထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ႁႂ်ႈလႆႈပႂ်ႉၸွမ်းပိၺၢပ်ႈၸဝ်ႈ ဢိၵ်ႇတင်းထုင်းၽိင်ႈတြႃး ဢၼ်မၼ်းၸဝ်ႈသင်ႇလၢတ်ႈဝႆႉတီႈသူၸိူဝ်းၼၼ်ႉဢေႃႈ။ တၵ်းပဵၼ်ၼိမိတ်ႈလၵ်ႉၶၼႃႇ ဢိၵ်ႇတင်းလွင်ႈတၢင်းဢၼ်လီဢၢမ်းယူႇ ၵႃႈၼိူဝ်သူ ဢိၵ်ႇတင်းၵႃႈၼိူဝ်ၸိူဝ်ႉၶိူဝ်းသူ ယူႇတႃႇသေႇဢမ်ႇထၢတ်ႈဢေႃႈ။ ၵွပ်ႈပိူဝ်ႈဢၼ်သူဢမ်ႇပႃးၸႂ်ဢၼ်ၸူမ်းသိူဝ်း ၸႂ်ဢၼ်မူၼ်ႈပျေႃႇသေလႄႈ ပွင်ႁဵတ်းဢမူႉၽြႃးပဵၼ်ၸဝ်ႈ မိူဝ်ႈဢၼ်သူမၢၵ်ႈမီးပျေႉၸုမ်ႇၼၼ်ႉလႄႈ သူတၵ်းလႆႈမီးတၢင်းဢၼ်တွင်ႉမႆႈ သႆႈလိူတ်ႇ တၢင်းဢၼ်ယၢၵ်ႈၼမ်ႉ တၢင်းဢၼ်ဢမ်ႇမီးၶူဝ်းၼုင်ႈယူႇ တူဝ်ပူၺ် တၢင်းဢၼ်ယၢၵ်ႈၽၢၼ် ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင်ၸိူဝ်းၼၼ်ႉသေလႄႈ ထၢမ်းၵၢၼ်ဢမူႉယၢၼ်ႇသူႇသူ ဢိၵ်ႇတင်းဢၼ်ထႃႇဝရႃႉၽြႃးပွႆႇၸႂ်ႉမႃးတိုၵ်းတေႃးသူၼၼ်ႉဢေႃႈ။ မၼ်းၸဝ်ႈတၵ်းဢဝ်ၵၢၼ်းလဵၵ်းတၢင်ႇသႂ်ႇၵႃႈၼိူဝ်ၶေႃးသူ တေႃႇထိုင်ႁွတ်ႈထမ်ႇပေႃး မၼ်းၸဝ်ႈယႃႉၽဵဝ်ႈသူပႅတ်ႈၼၼ်ႉဢေႃႈ။ ထႃႇဝရႃႉၽြႃးတၵ်းဢဝ်ၵူၼ်းမဵဝ်းဢၼ်ၶၼ်ၽႂ်း မိူၼ်ၸိူင်ႉၼင်ႇဢၼ်ႁုင်ႉလူင်ၸၢင်ႈမိၼ် ၵူၼ်းမဵဝ်းဢၼ်သူဢမ်ႇႁူႉၵႂၢမ်းၶဝ် ၵူၼ်းမဵဝ်းဢၼ်မီးၼႃႈဢၼ်လိူင်ႇဢၼ်ၵႅမ်ၼႃႇ ဢၼ်ဢမ်ႇမေႃယူႇသေၵူဝ်ယမ် ၵေႃႉဢၼ်ဢသၢၵ်ႈယႂ်ႇ ဢမ်ႇၸၢင်ႈဢီးလူ ၵေႃႉဢၼ်ဢသၢၵ်ႈလဵၵ်ႉ ဢၼ်ယူႇၵႃႈတီႈႁိမ်းလႅၼ်သုတ်းလိၼ်မိူင်း တီႈဢၼ်ၵႆပူၼ်ႉမႃးၼၼ်ႉ ပူၼ်ႉၼၼ်ႉမႃးတိုၵ်းတေႃးသူဢေႃႈ။ ၵူၼ်းမဵဝ်းၼၼ်ႉ တၵ်းလႆႈၵိၼ်မၢၵ်ႇတွင်ႉတိရိတ်ႉသၢၼ်ႇ ဢၼ်မၢၵ်ႇလိၼ်ႁူင်းလိၼ်သူ တေႃႇထိုင်ႁွတ်ႈထမ်ႇပေႃး လူႉလႅဝ်တင်းမူတ်းဢေႃႈ။ ၶဝ်ႈပိူၵ်ႇ ၶဝ်ႈသၢၼ် ၼမ်ႉသပဵတ်ႈ ၼမ်ႉမၼ်း တူဝ်လဵၵ်းတူဝ်ဢွၼ်ႇ တီႈဝူဝ်းသူ ၽုင်သူဝ်းၽုင်ပႄႉသူ တၵ်းဢမ်ႇၵိုတ်းဢမ်ႇၵျၢၼ်ႇ တေႃႇထိုင်ႁွတ်ႈထမ်ႇပေႃး မၼ်းၸဝ်ႈႁႂ်ႈသူလူႉလႅဝ်ဢေႃႈ။ ၶဝ်တၵ်းလွမ်ႉႁွပ်ႈဝဵင်းသူၵႃႈမီးၸိူဝ်းၼၼ်ႉ တေႃႇထိုင်ႁွတ်ႈထမ်ႇပေႃး လမ်းဝဵင်းဢၼ်သုင်ၼႃႇလႄႈ မၼ်ႈၶိူင်ႇ ဢၼ်သူဢိင်ပိုင်ႈယူႇၵႃႈၼႂ်းမိူင်းသူၼၼ်ႉ ၵိုၼ်းတူၵ်းပင်းတူၵ်းဢေႃႈ။ ၶဝ်တၵ်းလွမ်ႉႁွပ်ႈသူဝႆႉ ၵႃႈၼႂ်းဝဵင်းသူၵႃႈမီးတင်းသဵင်ႈတင်းမူတ်း ၵႃႈၼႂ်းမိူင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်တီႈသူၼၼ်ႉဢေႃႈ။ မိူဝ်ႈဢၼ်လွမ်ႉႁွပ်ႈဝႆႉၼင်ႇၼၼ်ၸိုင် သူၵိတ်ႇၸႂ်ၵိၼ်းၸႂ် ၵွပ်ႈယၢၼ်ႇသူႇသူၼၼ်ႉလႄႈ သူတၵ်းၵိၼ်မၢၵ်ႇ တူဝ်ၶၼ်ႇထႃႇသူ ဢၼ်ပဵၼ်ၼိူဝ်ႉလုၵ်ႈၸၢႆးသူ လုၵ်ႈယိင်းသူ ဢၼ်ထႃႇဝရႃႉၽြႃးပဵၼ်ၸဝ်ႈသူ ပၼ်တီႈသူၼၼ်ႉဢေႃႈ။ မိူဝ်ႈၼၼ်ႉ ပိၵ်ႉသမ်ႉမီးၵူၼ်းဢၼ်ယဵၼ်ႇငႄႈဢူၼ်ႈဢွၼ်ႇ ၵႃႈၼႂ်းသူသေၵေႃႈ ၶဝ်တၵ်းဢမ်ႇမီးၸႂ်ဢၼ်ဢီးလူ ၵႃႈၼိူဝ်ပီႈၼွင်ႉမၼ်း မေးမၼ်း လုၵ်ႈဢွၼ်ႇမၼ်း ဝၢင်းႁူဝ်ဢူၵ်းမၼ်းၼၼ်ႉလႄႈ မၼ်းတၵ်းဢမ်ႇၽႄမႅင်ႇပၼ်တီႈၶဝ် ၸိူဝ်းဢၼ်လုၵ်ႈလၢင်းဢၼ်မၼ်းၵိၼ်ယူႇၼၼ်ႉ။ ၼႆႉပဵၼ်တၢင်းၵဵၼ်တၢင်းၶူပ်း ဢၼ်ၵိုတ်းဢၼ်ၵျၢၼ်ႇတီႈမၼ်း တီႈသုတ်းတီႈတိူၵ်ႈၼၼ်ႉဢေႃႈ။ မိူဝ်ႈဢၼ်လွမ်ႉႁွပ်ႈဝႆႉၼင်ႇၼၼ်ၸိုင် မႄႈယိင်းဢၼ်ယဵၼ်ႇငႄႈဢူၼ်ႈဢွၼ်ႇ ဢၼ်ဢမ်ႇႁတ်းယဵပ်ႇ ႁတ်းတမ်းတိၼ်ၼိူဝ်လိၼ်ၼၼ်ႉ တၵ်းမီးၸႂ်ဢၼ်သီႇၵႄႉႁႄႉတႃ တီႈၽူဝ်မၼ်း လုၵ်ႈၸၢႆးလုၵ်ႈယိင်းမၼ်း လုၵ်ႈဢွၼ်ႇမၼ်း ၵိူတ်ႇလဵင်ႉမႃးႁႄမၼ်းၸိူဝ်းၼၼ်ႉ မၼ်းလွမ်ၵိၼ်တဵတ်ႈတဵတ်ႈၵူၺ်းမၼ်း ၵွပ်ႈပိူဝ်ႈဢၼ်ဢမ်ႇမီးတၢင်းၵဵၼ်တၢင်းၶူပ်း သေၸိူဝ်ႉသေပိူင်လႃးလႃးၼၼ်ႉဢေႃႈ။ ပေႃးသူယင်းဢမ်ႇပႂ်ႉၸွမ်း ပႂ်ႉၵမ်ၵျၢင်ႉတြႃးၼႆႉ ၵူႈၸိူဝ်ႉၵူႈပိူင် ဢၼ်တႅမ်ႈသႂ်ႇဝႆႉၵႃႈၼႂ်းၵျၢမ်းလိၵ်ႈ ႁႂ်ႈလႆႈယူႇသေၵူဝ်ယမ် ၼႃႇမၸိုဝ်ႈသဵင် ဢၼ်မုၼ်ယႂ်ႇ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၸိုင် ထႃႇဝရႃႉၽြႃးတၵ်းႁႂ်ႈၽေးဢၼ်သူလႆႈၶၢမ်ႇ ၽေးဢၼ်ၸိူဝ်ႉၶိူဝ်းသူလႆႈၶၢမ်ႇ ၸိူဝ်းၼၼ်ႉ ပဵၼ်ၽေးဢၼ်လီဢၢမ်း ၽေးဢၼ်ယႂ်ႇၼႃႇ လႄႈ မၼ်ႈၶိုင်ႇဝေႇတၼႃႇ တၢင်းၶႆႈတၢင်းပဵၼ် ဢၼ်ႁႅင်းယႂ်ႇၼႃႇလႄႈ မၼ်ႈၶိုင်ႇဢေႃႈ။ လိူဝ်သေၼၼ်ႉ မၼ်းၸဝ်ႈတၵ်းႁႂ်ႈတၢင်းၶႆႈတၢင်းပဵၼ် မိူင်းဢေႇၵျိပ်ႉတု ဢၼ်သူၸၢင်ႈၵူဝ်ၸၢင်ႈႁႄၵႃႈမီးၸိူဝ်းၼၼ်ႉ တူၵ်းႁွတ်ႈၵႃႈၼိူဝ်သူသေလႄႈ တၢင်းမႆႈ တၢင်းၶႆႈတၢင်းပဵၼ်ၸိူဝ်းၼၼ်ႉ တၵ်းၸပ်းၸွႆးယူႇတီႈသူဢေႃႈ။ လိူဝ်သေၼၼ်ႉ ထႃႇဝရႃႉၽြႃးတၵ်းႁႂ်ႈတၢင်းၶႆႈတၢင်းပဵၼ် ၽေးဢုပၢတ်ႈ ဢၼ်ဢမ်ႇတႅမ်ႈသႂ်ႇဝႆႉၵႃႈၼႂ်းပိင်းၺၢပ်ႈတိၼႆႉၸိူဝ်းၼၼ်ႉ တူၵ်းႁွတ်ႈၵႃႈၼိူဝ်သူ တေႃႇထိုင်ႁွတ်ႈထႅမ်ပေႃးလူႉလႅဝ်ဢေႃႈ။ ပိၵ်ႉသမ်ႉသူလႆႈၼမ်ၵိုၼ်း မိူၼ်ၸိူဝ်ႉၼင်ႇ လၢဝ်ၵၢင်ႁၢဝ်သေၵေႃႈ တၵ်းလႆႈပဵၼ်ဢၼ်လဵၵ်ႉဢၼ်ၵႄႇ ၵွပ်ႈပိူဝ်ႈဢၼ်သူဢမ်ႇထွမ်ႇဢမ်ႇဢဝ်ၵႂၢမ်းထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉဢေႃႈ။ မိူၼ်ၸိူဝ်ႉၼင်ႇ ဢၼ်ႁဵတ်းႁႂ်ႈထႃႇဝရႃႉၽြႃး ၸူမ်းသိူဝ်းၵႃႈၼႂ်းလွင်ႈတၢင်းဢၼ်သူယႂ်ႇၽႄႈၼမ်ၼႃႇၵိုၼ်းၼၼ်ႉ ပဵၼ်တၢင်းဢၼ်ႁဵတ်းႁႂ်ႈထႃႇဝရႃႉၽြႃး ၸူမ်းသိူဝ်းလွင်ႈတၢင်းဢၼ်ယႃႉၽဵဝ်ႈသူပႅတ်ႈၼၼ်ႉဢေႃႈ။ သူတၵ်းႁွတ်ႈထိုင်တၢင်းဢၼ်ၼုၵ်ႈဢွၵ်ႇပႅတ်ႈသေ ၵႃႈၼႂ်းမိူင်းဢၼ်သူတၵ်းၵႂႃႇၶဝ်ႈၸမ်ၸႃးၼၼ်ႉဢေႃႈ။ ထႃႇဝရႃႉၽြႃးတၵ်းဢဝ်သူၸၢတ်ႇပိုၼ်ပႅတ်ႈလႄႈ ၵႃႈၼႂ်းၵူၼ်းၵူႈၸိူဝ်ႉၵူႈမဵဝ်း ၸႃႉတဵမ်လႅၼ်သုတ်းလိၼ်သုတ်းၽၢၵ်ႇၼိုင်ႈ တေႃႇထိုင်ႁွတ်ႈလႅၼ်သုတ်းလိၼ်မိူင်းၽၢၵ်ႇၼိုင်ႈၼၼ်ႉသေလႄႈ သူတၵ်းလႆႈႁဵတ်းဝတ်ႉတီႈၽြႃး တၢင်ႇသူႇတၢင်ႇပႃး ဢၼ်သူ ဢိၵ်ႇတင်းပူႇမွၼ်ႇသူတင်းလၢႆ ဢမ်ႇတွၼ်းႁူႉ ဢၼ်ဝႃႈၽြႃးမႆႉၽြႃးမႁိၼ်ၸိူဝ်းၼၼ်ႉဢေႃႈ။ ၵႃႈၼႂ်းၵူၼ်းမဵဝ်းၼၼ်ႉ သူတၵ်းဢမ်ႇလႆႈမီးတၢင်းဢၼ်သၢၵ်ႈသႃႇ ဢမ်ႇလႆႈမီးတီႈဢၼ်ၽႃႇတိၼ်သူတၵ်းယဵပ်ႇတၵ်းတမ်း။ ထႃႇဝရႃႉၽြႃးတၵ်းႁဵတ်းႁႂ်ႈႁူဝ်ၸႂ်သူသၼ်ႇဝႆ မၢၵ်ႇတႃသူမုင်ႈတူၺ်းလႄႈ ႁႅင်းသဵင်ႈၵႂႃႇတၢင်းဢၼ်ငိၼ်းၽၢၼ်ထိုင်ၸႂ် ၸိူဝ်းၼၼ်ႉသေလႄႈ ဢသၢၵ်ႈသူတၵ်းလႆႈ ႁွႆႈယွၼ်ႇဝႆၵႂႃႇ တီႈၽၢႆႇၼႃႈသူယူႇ တၵ်းမႆႈၸႂ်ၵူဝ်ယူႇ တၢင်းဝၼ်းတၢင်းၶိုၼ်းလႄႈ ယင်းဢမ်ႇႁူႉလွင်ႈဢၼ်တၵ်းၵၢင်းလွတ်ႈတၢင်းၽေးတၢႆႁိုဝ် ဢမ်ႇၵၢင်းလွတ်ႈႁိုဝ်ၼၼ်ႉဢေႃႈ။ ၶိင်ႇၵၢင်ၼႂ်ၼၼ်ႉ သူတၵ်းလၢတ်ႈလႄႈဝႃႈ ႁႂ်ႈႁွတ်ႈထိုင်ၶိင်ႇၵၢင်ၶမ်ႈသေၵမ်းလူၺ်ႈ ဝႃႈၼင်ႇၼႆ ၵွပ်ႈပိူဝ်ႈလွင်ႈတၢင်းဢၼ်ႁူဝ်ၸႂ်သူၵူဝ်ႁႄ ဢၼ်သူလႆႈၵူဝ်ႁႄၼၼ်ႉ ဢိၵ်ႇတင်းၵွပ်ႈပိူဝ်ႈလွင်ႈတၢင်းဢၼ်မၢၵ်ႇတႃသူလႆႈႁၼ်ၼၼ်ႉဢေႃႈ။ ထႃႇဝရႃႉၽြႃးသမ်ႉတၵ်းဢဝ်ႁိူဝ်းသၢင်းၽေႃးဢဝ်သူၵႂႃႇသူင်ႇၵႃႈတီႈမိူင်းဢေႇၵျိပ်ႉတု ၸွမ်းသဵၼ်ႈတၢင်းဢၼ်မၼ်းၸဝ်ႈမီးဢမိင်ႉတီႈသူလႄႈဝႃႈ သဵၼ်ႈတၢင်းၼၼ်ႉၸိုင် ၵမ်းလိုၼ်းသူဢမ်ႇလႆႈႁၼ် ဝႃႈၼင်ႇၼႆၼၼ်ႉ သူတၵ်းလႆႈၶၢမ်ႇတၢင်းဢၼ်ၶၢႆပၼ်တီႈယၢၼ်ႇသူ သူႁႂ်ႈလႆႈပဵၼ်ၶႃႈၵူၼ်းၸၢႆးၶႃႈၵူၼ်းယိင်း ၵႃႈၼႂ်းမိူင်းၼၼ်ႉသေၵေႃႈ ၽူႈလႂ်သေၵေႃႉသေၵူၼ်း တၵ်းဢမ်ႇမီးဢလူဝ်ႇၶႂ်ႈသိုဝ်ႉဢဝ်သူ ဝႃႈၼင်ႇၼႆဢေႃႈ။